ႁဝ်းယူႇလီ ၸႂ်ႁူႉႁၼ်ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ ဢေႃႈၶႃႈ ၵေႃႈယွၼ်းတွင်ႈတၵ်ႉမႂ်ႇသုင် ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းလၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈ တင်းသဵင်ႈၶႃႈဢေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၵၼ်တင်းၶႃႈ ၵွင်တိပ်ႉၵႅဝ်ႈ လႄႈတင်းပီႈယိင်းႁဝ်းၶႃႈ ၼႂ်းလၢႆးၵၢၼ်ႁႅင်းၸႂ်ယိင်းၶႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ တေယွၼ်းႁႂ်ႈပီႈယိင်း ၵပ်းသိုပ်ႇတူဝ်ပၼ်ဢိတ်းၼိုင်ႈၼႆၶႃႈဢေႃႈ။ ၶႃႈ ဢေႃႈ ၸိုဝ်ႈၶႃႈႁဝ်းႁွင်ႉဝႃႈ ယိင်းၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈလဵၼ်ႈၸိုဝ်ႈႁွင်ႉ ယိင်းၼႆၶႃႈ။ ႁဵတ်းၵၢၼ်ယူႇတီႈ ပဵၼ်ဢသႃသမၵ်ႉၼႆၶႃႈၼေႃႈ။ ၵႂၢမ်းထႆးၼေႃႈ ပိူင်တႆးပိူၼ်ႈႁွင်ႉဝႃႈႁိုဝ်ၶႃႈၼၼ်ႉ။ ၵမ်ႉၸွႆႈၶႃႈၼေႃႈ။ ဢေႃႈ ၵမ်ႉၸွႆႈ ၶႃႈ လႄႈၵေႃႈ ၵမ်ႉၸွႆႈ ပဵၼ်ၽူႈၵမ်ႉၸွႆႈ လႄႈၵေႃႈ ႁႂ်ႈပဵၼ်ၵမ်ႇမၵၢၼ်ၼႂ်းၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆၵေႃႈ ၼၼ်ႉၶႃႈၼႃႇ။ ၶႃႈ ၶႃႈ ၶႃႈ။ ဢေႃႈၶႃႈ ၵေႃႈ ဢိင်ၼိူဝ်တီႈပီႈယိင်းႁဝ်းၶႃႈၼႆႉၵေႃႈ ဝႃႈႁိုဝ်ၶႃႈ ပဵၼ်ၵူၼ်းတီႈႁဵတ်းၵၢၼ်ဝႆႉ လႄႈၵေႃႈ ပဵၼ်ၸုမ်းတီႈၸွႆႈထႅမ်ႁႅင်းၵၢၼ်ၼၼ်ႉၶႃႈၼေႃႈ။ မႅၼ်ႈယဝ်ႉၶႃႈ။ ဢေႃႈၶႃႈ ယွၼ်ႉၼၼ်လႄႈၶႃႈ ၶဝ်ၵေႃႈ ဢိင်ၼိူဝ်တီႈႁူဝ်ၶေႃႈ ဢၼ်တီႈပၢႆးယူႇလီႁႅင်းၵၢၼ်ၶႃႈၼေႃႈ။ ၶႃႈ ပေႃးဝႃႈႁဝ်းၶႃႈမႃးႁဵတ်းၵၢၼ်ၼႂ်းၸိုင်ႈထႆး ၼႂ်းမိူင်းထႆးၼႆႉၼႆႉ ႁဝ်းၶႃႈတေလႆႈမီးသုၼ်ႇ ဢၼ်တီႈၶဝ်ႈထိုင်ပၢႆးယူႇလီၸိူင်ႉႁိုဝ်ၼၼ်ႉၶႃႈၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ ဢေႃႈၶႃႈ ယွၼ်ႉၼၼ်လႄႈၶႃႈ ၶဝ်ၵေႃႈလႆႈႁၢင်ႈႁႅၼ်း ၵဵဝ်ႇလူၺ်ႈႁူဝ်ၶေႃႈ ပရၵၼ်သင်ၶူမ်းၼႆႉ မႃးဢုပ်ႇဢူဝ်းပၼ် ၽွမ်ႉငိၼ်းႁဝ်းၶႃႈၼႆၶႃႈဢေႃႈ ဝႃႈပရၵၼ်သင်ၶူမ်းဢၼ်ဝႃႈၼၼ်ႉ မၼ်းပဵၼ်ဢီႈသင်ၶႃႈၼေႃႈ။ ပေႃးယဝ်ႉၵေႃႈ မၼ်းမီးမဵဝ်းႁိုဝ်လၢႆလၢႆၼၼ်ႉၶႃႈၼေႃႈ။ ၸႂ်ႈၶႃႈ ယဝ်ႉၵေႃႈ ၸႂ်ႈၶႃႈ ယူႇတီႈၸုမ်းပီႈယိင်းၶဝ် ႁၢမ်ႈၵမ်ႉၸွႆႈၸိူင်ႉႁိုဝ်ၽွင်ႈၼၼ်ႉၶႃႈၼေႃႈ။ သင်ၸိူင်ႉဝႃႈ ဢေႃႈၶႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ မီးလွင်ႈယၢပ်ႇၽိုတ်ႇႁႃႉ မၼ်းၵေႃႈလူဝ်ႇတၢင်းၸွႆႈထႅမ်ႁႃႉ ၸိူင်ႉၼႆၼႆ ပီႈႁဝ်းၶႃႈ ၵမ်ႉၸွႆႈၸိူင်ႉႁိုဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈမႃးႁူႉၸၵ်းပရၵၼ်သင်ၶူမ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ်လွင်ႈ ၽူႈႁဵတ်းၵၢၼ်လႄႈတင်းၼၢႆးၸၢင်ႈၶႃႈၼေႃႈ မီးၶေႃႈတူၵ်းလူင်းၵၼ်ၸွမ်းလူင်ပွင်ၸိုင်ႈထႆး ၵဵဝ်ႇလူၺ်ႈလွင်ႈပၢႆးယူႇလီၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ ယူႇတီႈၽူႈႁဵတ်းၵၢၼ်ႁႄ ယူႇတီႈၼၢႆးၸၢင်ႈ ဢၼ်တီႈ ၸႂ်ႈဢေႃႈ လႆႈသႂ်ႇငိုၼ်းပၼ်တီႈၵွင်ၵၢင် ငိုၼ်းၵွင်ၵၢင်တီႈလူင်ပွင်ၸိုင်ႈထႆးၼၼ်ႉၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈႁဝ်းၶႃႈသႂ်ႇငိုၼ်းယဝ်ႉၼႆ ႁဝ်းၶႃႈတေလႆႈၵႃႈ တွပ်ႇတႅၼ်းႁႃႉ မၼ်းၵေႃႈပိူၼ်ႈႁွင်ႉဝႃႈ ငိုၼ်းသၢႆႈတႅၼ်းၼၼ်ႉၶႃႈၼေႃႈ။ ပေႃးဝႃႈမိူဝ်ႈႁဝ်းၶႃႈဢမ်ႇယူႇလီၵိၼ်ဝၢၼ်မႃးႁႃႉ ၽွင်းမိူဝ်ႈႁဝ်းၶႃႈႁဵတ်းၵၢၼ်လႄႈ ပဵၼ်ၽေးၵိုင်ႉၵၢင်ႉၸိူင်ႉၼႆၼႆ မၼ်းႁႂ်ႈႁဝ်းၶႃႈလႆႈႁပ်ႉသုၼ်ႇႁႅင်းၽွင်ႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉတႄႉၵေႃႈ လၢတ်ႈလႆႈဝႃႈ ဢိင်ၵဵဝ်ႇလူၺ်ႈလွင်ႈပၢႆးယူႇလီၵမ်းသိုဝ်ႈၼႆၶႃႈဢေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ၶႃႈ ၵေႃႈပေႃးၶႃႈမႃးတူၺ်း ပရၵၼ်သင်ၶူမ်းမၼ်းၵေႃႈ တေမီးယူႇလၢႆလၢႆမဵဝ်းၶႃႈၼေႃႈ ပီႈယိင်းၼေႃႈ။ ဢေႃႈ မႅၼ်ႈၶႃႈ ပရၵၼ်သင်ၶူမ်းတေမီးယူႇသၢမ်မဵဝ်းၼႆၶႃႈၼေႃႈ။ ဢေႃႈၶႃႈ။ ၶႃႈ ၸႃႉမီး တၢင်းထႆးပိူၼ်ႈႁွင်ႉ မၢတ်ႉတႃ 33 ၼႆၼၼ်ႉၶႃႈၼႃႇ။ ဢေႃႈၶႃႈ။ မၢတ်ႉတႃ 33 ၼႆႉၼႆၶႃႈၼေႃႈ ၸႃႉမီးၵူၼ်းၸၢႆႇၶဝ်ႈငိုၼ်းၼႂ်းၵွင်ထုၼ်းၼၼ်ႉၼႆၶႃႈၼေႃႈ။ ၶႃႈ ယူႇသွင်ၽၢႆႇၼႆၶႃႈၼေႃႈ။ ဢၼ်တီႈတႄႉတႄႉ မီးသၢမ်ၽၢႆႇၼႆၶႃႈၼေႃႈ။ ၶႃႈ ၼၢႆးၸၢင်ႈႁႄ လုၵ်ႈၸၢင်ႈ လႄႈၵေႃႈ ရတ်ႉထပၢၼ်းၼႆၶႃႈၼေႃႈ။ တႄႉ ရတ်ႉထပၢၼ်းတႄႉ တေၸၢႆႇဢေႇၵႂႃႇႁဝ်းၶႃႈတင်းသွင်ၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ တေမီးထႅင်ႈဢၼ်ၼိုင်ႈၵေႃႈ ပရၵၼ်သင်ၶူမ်း မၢတ်ႉတႃ 39 ၼႆၼၼ်ႉၶႃႈၼႃႇ။ ၶႃႈ။ ဢၼ်ၼၼ်ႉၵေႃႈ မီးထႅင်ႈဢၼ်ၼိုင်ႈ လႄႈၵေႃႈ ထႅင်ႈဢၼ်ၼိုင်ႈၼႆႉၵေႃႈ မၢတ်ႉတႃ 40 ၼႆၼၼ်ႉၶႃႈၼႃႇ။ မီးသၢမ်ဢၼ်ၼႆၶႃႈ။ ၶႃႈ။ ဢေႃႈၶႃႈ။ ၼႂ်းသၢမ်ဢၼ်ၼႆႉၼႆႉၵေႃႈ တေတႅၵ်ႇတၢင်ႇ တေပိူင်ႈၵၼ်ၵႂႃႇၼၼ်ႉၶႃႈၼႃႇ ဝႃႈႁဝ်းၶႃႈမီးသုၼ်ႇလႆႈသင်ၽွင်ႈ ၼႆၸိူင်ႉၼၼ်ၼၼ်ႉၶႃႈၼႃႇ။ ၶႃႈ။ ဢေႃႈၶႃႈ။ ဢၼ်ၼႆႉတႄႉၵေႃႈ ပေႃးမိူၼ်ပီႈႁဝ်းၶႃႈဝႃႈၶႃႈၼေႃႈ ပေႃးဝႃႈ ဢၼ်တီႈၶေႃႈ ပေႃးဝႃႈတၢင်းထႆးပိူၼ်ႈႁွင်ႉဝႃႈ မၢတ်ႉတြႃႇ ၼႆၶႃႈၼေႃႈ။ ၸႂ်ႈၶႃႈ။ ပေႃးဝႃႈတၢင်းတႆးႁဝ်းၶႃႈတႄႉၵေႃႈ မၼ်းၵေႃႈပိူၼ်ႈႁွင်ႉဝႃႈႁိုဝ် ၶေႃႈတမ်း မၼ်း မႅၼ်ႈ လိၵ်ႈ မႅၼ်ႈ လိၵ်ႈႁဝ်းၶႃႈၼႆႉ မၼ်းမီးပိူင်တၢႆ မႅၼ်ႈယဝ်ႉ မႅၼ်ႈယဝ်ႉၶႃႈ။ မၼ်းမီးဝႃႈပဵၼ်တၢင်းၵၢၼ်ႁႅင်းႁႅင်းၼႆႉ ၸႂ်ႈၶႃႈ မၢင်ၵေႃႉၵေႃႈ မၢင်ၵေႃႉဢၢတ်ႇၸႃႉထုၵ်ႇမႅၼ်ႈၵေႃႈပဵၼ်လႆႈၼႆၶႃႈၼေႃႈ။ တႄႇဝႃႈ ၵမ်ႈၼမ် ပေႃးဝႃႈမၼ်းပဵၼ် ၶဝ်ပိူၼ်ႈႁွင်ႉ မၼ်းပဵၼ်လိၵ်ႈတၢင်းၵူတ်းမၢႆၼႆၼၼ်ႉၶႃႈၼႃႇ ႁဝ်းၶႃႈၵေႃႈဢမ်ႇႁူႉတေပႄႇၸိူင်ႉႁိုဝ်ၼႆၼၼ်ႉၼႃႇၶႃႈ။ ၸႂ်ႈၶႃႈ။ ပေႃးဝႃႈတၢင်းတႆးတႄႉၵေႃႈ တေႁွင်ႉဝႃႈ ၶေႃႈတမ်းၼႆၶႃႈၼေႃႈ။ သင်ၸိူင်ႉဝႃႈလၢတ်ႈၽိတ်းၼႆၵေႃႈ ယွၼ်းၼွမ်းၼႆၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ ဢၼ်ၼႆႉၼႆႉ ပေႃးဝႃႈမႃးတူၺ်း မၢတ်ႉတြႃႇ 33 ၼႆႉတႄႉၵေႃႈ တေပဵၼ်ၵူၼ်းဢၼ်တီႈၽူႈႁဵတ်းၵၢၼ်တီႈလူဝ်ႇလႆႈမီးၼၢႆးၸၢင်ႈၶႃႈၼေႃႈ။ ၸႂ်ႈၶႃႈ ပေႃးဢမ်ႇမီးၼၢႆးၸၢင်ႈၼႆ ႁဵတ်းဢမ်ႇလႆႈၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ပေႃးဝႃႈ 39 ၼႆႉတႄႉၵေႃႈ ပေႃးဝႃႈႁဝ်းၶႃႈယၢမ်ႈမီးၼၢႆးၸၢင်ႈမႃးယဝ်ႉ 12 လိူၼ်ၶႃႈၼေႃႈ။ ၸႂ်ႈၶႃႈ ႁဝ်းၶႃႈသႂ်ႇငိုၼ်းတီႈၼႂ်းၵွင်ၵၢင် ပၢႆးယူႇလီယဝ်ႉ ပရၵၼ်သင်ၶူမ်းယဝ်ႉ 12 လိူၼ်ၼႃႇ ႁဝ်းၶႃႈၸင်ႇၵွႆႈမႃးပိၼ်ႇပဵၼ် 39။ 39 ၸႂ်ႈၶႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးဝႃႈတွၼ်ႈတႃႇ ဢၼ်ၸိူဝ်းပီႈၼွင်ႉႁဝ်းၶႃႈပဵၼ်ႁႅင်းၵၢၼ် ယဝ်ႉၵေႃႈ ဢမ်ႇပႆႇယၢမ်ႈမီးၼၢႆးၸၢင်ႈ ၵူၺ်းၵႃႈႁဝ်းၶႃႈၶႂ်ႈသႂ်ႇငိုၼ်းၼႂ်းၵွင်ၵၢင်ပၢႆးယူႇလီၼႆၵေႃႈ တေပဵၼ်မၢတ်ႉတြႃႇ 40။ 40 ဢေႃႈၶႃႈ ၸႂ်ႈၶႃႈ။ 40။ 40။ ဢေႃႈၶႃႈ ၶႃႈ ဢၼ်ၼႆႉတႄႉၵေႃႈ မၼ်းၵေႃႈၶေႃႈသုၼ်ႇလႆႈႁဝ်း မိူၼ်ပီႈဝႃႈမိူဝ်ႈၵႆႈၶႃႈၼေႃႈ။ မၼ်းၵေႃႈတေမီးသုၼ်ႇလႆႈႁဝ်းၶႃႈ ပႅၵ်ႇပိူင်ႈၵၼ်ၵႂႃႇဢိတ်းဢီႈၶႃႈၼေႃႈ။ ဢိတ်းဢီႈ ဢၼ်ဝႃႈၼႆႉ ပေႃးမႃးတူၺ်း 33 တႄႉၵေႃႈ တေမီးသုၼ်ႇလႆႈႁဝ်းၶႃႈ ၸဵတ်းၶေႃႈ။ ၸႂ်ႈၶႃႈ။ ပေႃးဝႃႈ 39 တႄႉၵေႃႈ တေမီးယူႇႁူၵ်းၶေႃႈ။ ႁူၵ်းၶေႃႈ ၼႆလႄႈၶႃႈ။ 40 တႄႉၵေႃႈ တေမီးယူႇႁႃႈၶေႃႈၶႃႈၼေႃႈ။ ၼႂ်း 40 ၼႆႉၶႃႈ မၼ်းတေတႅၵ်ႇထႅင်ႈဝႃႈ ႁဝ်းတေသႂ်ႇ သႂ်ႇငိုၼ်းၵႃႈႁိုဝ် ၵႃႈႁိုဝ်ၶႃႈၼေႃႈ။ မၼ်းတေမီး 70 ၶႃႈ။ 70 ၼႆႉ ယဝ်ႉၵေႃႈ 200 ယဝ်ႉၵေႃႈ တေပဵၼ် 40 ၶႃႈၼေႃႈ ပီႈယိင်းၶႃႈ။ 40 ဢေႃႈ 40 တႄႉၵေႃႈ တေမီးယူႇႁႃႈၶေႃႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇယၢမ်ႈမီးၼၢႆးၸၢင်ႈ ဝႃႈႁိုဝ်ၶႃႈ။ ၸႂ်ႈၶႃႈ။ ဢမ်ႇယၢမ်ႈမီးၼၢႆးၸၢင်ႈ ပႆႇၵေႃႈ ဢမ်ႇမီးၼၢႆးၸၢင်ႈ။ ဢမ်ႇယၢမ်ႈမီးၼၢႆးၸၢင်ႈ လႄႈၵေႃႈ ဢမ်ႇမီးၼၢႆးၸၢင်ႈ။ ၶႃႈ။ ယဝ်ႉ ၼႂ်းပၵ်းပိူင်ၵေႃႈ တႅမ်ႈဝႆႉဝႃႈ တင်ႈတႄႇဢသၢၵ်ႈ 16 ၶိုၼ်ႈၵေႃႈ ၶဝ်ႈလႆႈယဝ်ႉၼႆၶႃႈၼေႃႈ။ ၶႃႈ။ ႁဵတ်းလႆႈၵူႈၵေႃႉၼႆၶႃႈၼေႃႈ။ ဝႃႈမၼ်းၸၢႆႇသင်ၼႆ ၵေႃႈၶိုဝ်း လၵ်းလၵ်းၵေႃႈၶိုဝ်း တေၸၢႆႇဢၼ်လမ်ႇလွင်ႈၼၼ်ႉၶႃႈၼႃႇ။ ဢေႃႈၶႃႈ။ ၶဝ်ၵေႃႈတေၸၢႆႇမိူဝ်ႈႁဝ်းၶႃႈၼွၼ်းႁူင်းယႃၼႆၼၼ်ႉၶႃႈၼႃႇ။ ဢေႃႈ။ ဝႃႈ ႁဝ်းၼွၼ်းႁူင်းယႃ ထႃႈပဵၼ် 70 ၼႆၶႃႈၼေႃႈ။ ၶႃႈ။ ၵေႃႈတေလႆႈတႃႇၶႄႈလိူၼ်လဵဝ်ၵူၺ်းၼႆၶႃႈ။ ဢေႃႈ။ ဢေႃႈ မၼ်းတွင်ႈၸႂ်ႉၸွမ်းၵၼ်တင်းဝတ်ႉ 30 ဝၢတ်ႇ ၸိူင်ႉၼၼ်ၶႃႈၼႆႉ။ ဢေႃႈ ယဝ်ႉၶႃႈၵေႃႈ ၵူၼ်းမိူၼ်ၸိူင်ႉပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈထိုဝ်ယိပ်းပၢတ်ႉသပွတ်ႉၼႆႉၵေႃႈ ၶဝ်ႈပႆႇလႆႈမိူၼ်ၵၼ်ၼႆၼၼ်ႉၶႃႈၼႃႇ။ ၶႃႈ။ ၵေႃႈထၢမ်ဝႃႈ ၸွင်ႇမၼ်းလီၼႆၵေႃႈ ပေႃးပဵၼ်လႆႈတႄႉၵေႃႈ ယၢၵ်ႇႁႂ်ႈၶဝ်ႈသွင်ဢၼ်မိူဝ်ႈၵႆႈၼႆၶႃႈၼေႃႈ။ ဢေႃႈ ပေႃးဝႃႈႁဝ်းၶႃႈတေလႆႈ ႁဝ်းၸၢႆႇငိုၼ်းၵႂႃႇၼႆၵေႃႈ ႁဝ်းၶႃႈၵေႃႈတေလႆႈ ပႅပ်ႇဝႃႈ တေလႆႈၵႃႈၸၢႆႇတႅၼ်းဢိတ်း ၸၢႆႇတႅၼ်းၼမ်ၼႆၼၼ်ႉၶႃႈၼႃႇ။ တႄႇဢၼ်ၼႆႉၵေႃႈ မၼ်းမီးယူႇၼႆၶႃႈၼေႃႈ၊ မီးယူႇ ၵူၼ်းၸႂ်ႉ ဢၼ်ၼႆႉၵေႃႈမီးယူႇၼႆၶႃႈၼေႃႈ။ ဢေႃႈၶႃႈ။ တႄႇဝႃႈ တေလႆႈၵႃႈၸၢႆႇတႅၼ်းဢေႇၼၼ်ႉၶႃႈၼႃႇ။ ၸႂ်ႈဢေႃႈ ၸႂ်ႈဢေႃႈ။ ဢေႃႈၶႃႈ ပေႃးဝႃႈပီႈယိင်းတႄႉၵေႃႈ ၶႂ်ႈၼႄႉၼမ်း ပေႃးဝႃႈသင်ပဵၼ်လႆႈ သင်ဝႃႈႁဝ်းၶႃႈပဵၼ် ပီႈၼွင်ႉႁႅင်းၵၢၼ် တီႈမႃးႁဵတ်းၵၢၼ်ၼႂ်းၸိုင်ႈထႆးတႄႉၵေႃႈ ၶႂ်ႈႁႂ်ႈၶဝ်ႈၼႂ်းပရၵၼ်သင်ၶူမ်း ဢၼ်တီႈပဵၼ်မၢတ်ႉတႃႇ 33 လႄႈတင်း 39 ၼႆၼၼ်ႉၶႃႈၼႃႇ။ ၶႃႈ။ ၶႃႈ။ ဢေႃႈၶႃႈ ပေႃးဝႃႈ လႃးလႃးလႄႈ ဢမ်ႇမီးၼၢႆးၸၢင်ႈ ဢမ်ႇၸၢင်ႈႁဵတ်းႁိုဝ်ၼႆတႄႉၵေႃႈ မၢတ်ႉတႃႇ 40 40 40 40 40 ၶႃႈ မၢတ်ႉတႃႇ 40 ၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁူဝ်ယွႆႈမၼ်းၼႆႉ ထႅင်ႈ တေမီးထႅင်ႈတင်းၼမ်ၶႃႈၼေႃႈ။ ၸႂ်ႈၶႃႈၼေႃႈ။ ၸႂ်ႈၶႃႈ။ ယွၼ်ႉၼၼ်လႄႈ ၶႃႈၶဝ်ၵေႃႈပွင်ႇၸႂ်ယူႇၶႃႈၼေႃႈ။ မၢင်ပွၵ်ႈမႃး ပိူၼ်ႈသမ်ႉတေတႅမ်ႈဝႆႉလိၵ်ႈထႆးၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၽၢႆႇတႆးတႄႉၵေႃႈဢမ်ႇမီးၼႆလႄႈ ႁူဝ်ယွႆႈမၼ်းထႅင်ႈတင်းၼမ်ၼႆ သင်ၸိူင်ႉဝႃႈ ပီႈၼွင်ႉႁဝ်းၶႃႈ ၶွင်ႉၸႂ်ႁႃႉ ဢမ်ႇမီး ဢမ်ႇပွင်ႇၸႂ်ၶေႃႈလႂ်ႁႃႉ တီႈၵႃႈလႂ်ႁႃႉ မီးလွင်ႈယၢပ်ႇၽိုတ်ႇၵႃႈလႂ်ႁႃႉၼႆတႄႉၵေႃႈ ယွၼ်းတၢင်းၸွႆႈထႅမ်မႃးတီႈၸုမ်းသွၼ်းၶႃႈၶဝ်ၵေႃႈလႆႈ မၼ်းၵေႃႈတီႈၸုမ်း ႁႅင်းၵၢၼ် ယိင်းတႃႇလွင်ႈၽဵင်ႇပဵင်းၼႆၶႃႈၼေႃႈ။ ဢေႃႈၶႃႈ ႁႅင်းၵၢၼ်ယိင်းတႃႇလွင်ႈၽဵင်ႇပဵင်းၼႆၶႃႈၼေႃႈ။ ပေႃးဝႃႈတၢင်းထႆးတႄႉၵေႃႈ တေႁွင်ႉဝႃႈ ၵုမ်ႇရႅင်းငၢၼ်းယိင်း ၽိူဝ်ႇၶႂၢမ်းယုတိထမ်ႇ ၼႆၶႃႈၼေႃႈ။ ၵေႃႈတေယူႇဝႆႉၼႂ်းၵဵင်းမႆႇၼႆႉၼၼ်ႉၶႃႈၼေႃႈ။ သင်ၸိူင်ႉဝႃႈ ပီႈၼွင်ႉႁဝ်းၶႃႈမီးလွင်ႈယၢပ်ႇၽိုတ်ႇႁႃႉ လူဝ်ႇတၢင်းၸွႆႈထႅမ်ၼႆၵေႃႈ ၵပ်းသိုပ်ႇတွင်ႈတၵ်ႉမႃးတီႈပီႈယိင်းလႆႈၵမ်းသိုဝ်ႈၶႃႈၼေႃႈ။ ၵမ်းႁဝ်းၶႃႈၶိုၼ်းတေပၼ်မၢႆၾူင်းႁႃႉ ဢမ်ႇၼၼ်ၵေႃႈ ၽဵတ်ႉၾဵတ်ႉပုၵ်ႉၶွင်ပီႈယိင်းၶဝ်ဝႆႉတီႈၼႂ်းလၢႆႉသူတ်းႁဝ်းၶႃႈပၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈၵႂႃႇၼႂ်းဝႅပ်ႉသၢႆႉၶွင်ပရၵၼ်သင်ၶူမ်းလႆႈၵမ်းသိုဝ်ႈၶႃႈၼေႃႈ။ မၼ်းတေတႅမ်ႈဝႆႉဝႃႈ www.sso.go.th ၼႆၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ၶဝ်ႈၵႂႃႇတူၺ်းလႆႈဝႃႈ ပေႃးဝႃႈ ႁဝ်းၶဝ်ႈ 33 ၼႆႉ ႁဝ်းၶႃႈမီးသုၼ်ႇလႆႈၸိူင်ႉႁိုဝ်ၽွင်ႈ၊ 39 ၼႆႉ မီးသုၼ်ႇလႆႈၸိူင်ႉႁိုဝ်ၽွင်ႈ၊ 40 ၼႆႉ မီးသုၼ်ႇလႆႈၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၸႂ်ႈၶႃႈ။ မၢင်ပွၵ်ႈမႃးၼႆႉ ဢိင်ၼိူဝ်ၼႃႈၵၢၼ်ပီႈၼွင်ႉႁႅင်းၵၢၼ်ႁဝ်းၶႃႈႁႄ ဢိင်ၼိူဝ်မီးၶၢဝ်းယၢမ်းႁႄ ၸိူင်ႉၼႆၼႆၵေႃႈ ဢမ်ႇၶဝ်ႈထိုင်လႆႈၶေႃႈမုၼ်း။ မၢင်ပွၵ်ႈမႃး ႁဝ်းၶႃႈမီးသုၼ်ႇလႆႈ ႁဝ်းၶႃႈမီးပရၵၼ်သင်ၶူမ်းၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၵႃႈသႂ်ႇတႅၼ်းယူႇသေတႃႉ ၵူၺ်းၵႃႈ ႁဝ်းၶႃႈဢမ်ႇမီးၶၢဝ်းယၢမ်း တႃႇတေၶဝ်ႈထိုင်လႆႈၶေႃႈမုၼ်းလႄႈ မၢင်ပွၵ်ႈၵေႃႈဢမ်ႇႁူႉဝႃႈ ပေႃးယူႇဢမ်ႇလီၵိၼ်ဝၢၼ်မႃး တေလႆႈၵႂႃႇႁူင်းယႃၵႃႈလႂ်။ ၸႂ်ႈၶႃႈ။ ပေႃးယဝ်ႉၵေႃႈ ပေႃးဝႃႈပိူၼ်ႈတေလႆႈၵႃႈသႂ်ႇတႅၼ်းၸိူင်ႉႁိုဝ် ၸိူင်ႉၼႆၼႆႉ ႁဝ်းၶႃႈဢမ်ႇႁူႉ။ ပေႃးယဝ်ႉၵေႃႈ ပေႃးမႃးတူၺ်းတၢင်းၵၢၼ်တီႈၼႂ်းၸိုင်ႈထႆးၼႆႉ တႃႇတေလႆႈသေမဵဝ်းမဵဝ်းၼႆႉ မၼ်းတေလႆႈပဵၼ်ၶၵ်ႉပဵၼ်တွၼ်ႈၶႃႈၼေႃႈ ပီႈယိင်းၼေႃႈ။ မိူၼ်ဝႃႈ ဢေႃႈၶႃႈ ပေႃးဝႃႈႁဝ်းၶႃႈဢမ်ႇယူႇလီမႃး ၵႃႈႁူင်းယႃၼႆႉ တေၸၢႆႇၵႂႃႇၵႃႈႁိုဝ် တေလႆႈၵႂႃႇဢဝ်ၶိုၼ်းတီႈၵႃႈလႂ်။ ၶႃႈ။ ပေႃးယဝ်ႉၵေႃႈ ပေႃးဝႃႈသင်ၸိူင်ႉဝႃႈႁဝ်းၶႃႈ တေၵႂႃႇတီႈႁူင်းယႃၼႆၶႃႈၼေႃႈ ၵႃႈႁူင်းယႃ ႁဝ်းမီးသုၼ်ႇၵႃႈလႂ်ၼႆၵေႃႈ ဢမ်ႇႁူႉၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ငိုၼ်းဢၼ်တီႈ ပိူၼ်ႈႁွင်ႉဝႃႈ ငိုၼ်းတီႈတေသႂ်ႇတႅၼ်း မိူၼ်ႁဝ်း ပေႃးဝႃႈႁဝ်းၶႃႈလႆႈဢွၵ်ႇၵၢၼ်ၵႂႃႇၼႆၶႃႈလႄႈၼေႃႈ ႁဝ်းၶႃႈၶဝ်ႈၵၢၼ်မႃး ပီ 2 ပီ 3 ပီ ႁဝ်းၶႃႈမီးသုၼ်ႇတွၼ်ႈတႃႇတေလႆႈငိုၼ်း ဢၼ်တွၼ်ႈတႃႇလိူၵ်ႈၸၢင်ႈႁႃႉ မၼ်းၵေႃႈဝၢင်ႈငၢၼ်းႁႃႉ ၸိူင်ႉၼႆၼႆႉ ႁဝ်းၶႃႈဢမ်ႇႁူႉၼၼ်ႉၶႃႈၼေႃႈ။ ႁဝ်းၶႃႈလႆႈသုမ်းလွင်ႈဢၼ်တီႈႁဝ်းၶႃႈတေလႆႈႁပ်ႉၸိူင်ႉၼႆၼႆႉ တင်းၼမ်တင်းလၢႆၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ မိူဝ်ႈၼႆႉၵေႃႈ ၶႃႈၶိုၼ်းတေၶႂ်ႈထၢမ်ပီႈယိင်းဝႃႈ ယူႇတီႈၸုမ်းပီႈယိင်းၶဝ် ၵမ်ႉၸွႆႈတီႈႁႅင်းၵၢၼ်ၵေႃႈ ၵမ်ႈၼမ်ၶႃႈၼေႃႈ။ ယွၼ်ႉၼၼ်လႄႈ ၶႃႈ မီးပီႈၼွင်ႉႁႅင်းၵၢၼ်ႁဝ်းၶႃႈ မီးလွင်ႈယၢပ်ႇၽိုတ်ႇ ၸိူင်ႉႁိုဝ်ၽွင်ႈ ပေႃးယဝ်ႉၵေႃႈ ယူႇတီႈၸုမ်းပီႈယိင်းၶဝ်ၶႃႈလူး ၵဵဝ်ႇလူၺ်ႈလွင်ႈပရၵၼ်သင်ၶူမ်းၼႆႉၼႆလႄႈ ၵမ်ႉၸွႆႈဢီႈသင်လၢႆလၢႆၼၼ်ႉၶႃႈၼေႃႈ။ ၶႃႈ။ ဢေႃႈ ၶႃႈ။ တင်းၸုမ်းႁဝ်းၼႆႉၶႃႈၼေႃႈ။ ၶႃႈ။ ၵေႃႈမၼ်းတင်းၸႂ်ႉတင်းၸဵတ်းဢၼ်လႄႈၶႃႈၼႃႇ။ ဢေႃႈ တီႈမီးဝႆႉမၢတ်ႉတႃႇ 33 ၼၼ်ႉၶႃႈၼႃႇ။ ၶႃႈ။ တင်ႈတႄႇၵိူတ်ႇယၢၼ်ၸူၼ်တၢႆၼၼ်ႉၶႃႈၼႃႇ။ ၶႃႈ။ တႄႇႁဝ်းၶႃႈႁဵတ်းၵေႃႈ မိူၼ်မိူဝ်ႈၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈၵႂႃႇပရၵၼ်သင်ၶူမ်းမိူၼ်ၵၼ်ၼႆႉၶႃႈ။ ဢေႃႈ ၶႃႈ။ ၵႂႃႇလွင်ႈငိုၼ်းၵႃႈၼမ်ႉၼူမ်းလုၵ်ႈၼႆႉၶႃႈၼေႃႈ။ ဢေႃႈ ၶႃႈ။ ၶဝ်ႈမႃးၼႆႉၶႃႈၼေႃႈ မွၵ်ႈၵိုပ်ႈလႆႈပီၼိုင်ႈၼႆႉၶႃႈ။ ယဝ်ႉၵေႃႈ ဢေႃႈ ႁမ်ႉဢမ်ႇၶဝ်ႈၼႆ ၸိူင်ႉၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ႁမ်ႉတွင်ႈႁဵတ်းႁိုဝ်ၼႆႉၵေႃႈ ႁဝ်းၶႃႈၵေႃႈၵႂႃႇၸွႆႈႁႅင်းၵၢၼ် ၵႂႃႇဢုပ်ႇဢူဝ်း ယဝ်ႉတွင်ႈႁဵတ်းႁိုဝ် တွင်ႈၵႂႃႇတီႈလႂ်ၵွၼ်ႇၼႆ ႁဝ်းၶႃႈၵေႃႈ တေၵႂႃႇသူင်ႇၼႆၶႃႈၼေႃႈ။ ၵေႃႈမိူၼ်ပိူၼ်ႈမီးဝႆႉၼၼ်ႉၶႃႈၼႃႇ တင်ႈတႄႇၵိူတ်ႇၸူၼ်တၢႆၼႆႉ မီးၸဵတ်းမဵဝ်းၼၼ်ႉၶႃႈၼႃႇ။ ၶႃႈ ဝၢင်ႈငၢၼ်းဢီႈသင်ၸိူဝ်းၼၼ်ႉၶႃႈၼႃႇ။ တင်းၸုမ်းႁဝ်းၶႃႈ တီႈလႆႈၸွႆႈၼမ်ၼႃႇၼႆႉ ပဵၼ်လွင်ႈၵိူတ်ႇလုၵ်ႈၶႃႈ။ ဢေႃႈ ၶႃႈ။ ၵိူတ်ႇလုၵ်ႈႁေလႄႈ တင်းတၢႆၼႆၶႃႈၼေႃႈ။ ဢေႃႈ တၢႆၼႆႉၵေႃႈ မၼ်းတေလႆႈ ပေႃးၵိူတ်ႇလုၵ်ႈၼႆႉၵေႃႈ တေလႆႈ 15,000 ၼႆၶႃႈၼေႃႈ။ ၵႃႈၵိူတ်ႇလုၵ်ႈႁဝ်းၼၼ်ႉၼႆၶႃႈ လႆႈ 15,000 ၼႆၶႃႈ။ ယဝ်ႉၵေႃႈ ႁဵတ်းၼႆ မၢင်ၵေႃႉသမ်ႉဢမ်ႇႁူႉၼႆၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ ၸွႆႈတဵမ်ဢေႇၵသၢၼ်ၼႆၼၼ်ႉၶႃႈ။ ၶႃႈ။ မိူဝ်ႈႁဝ်းၶႃႈပႆႇၵိူတ်ႇလုၵ်ႈၼႆၼၼ်ႉၶႃႈၼႃႇ ႁဝ်းၶႃႈၵေႃႈတွင်ႈၵဵပ်းဝႆႉ ႁႂ်ႈၶဝ်ပိူၼ်ႈႁွင်ႉ ဝႂ်သဵတ်ႇငိုၼ်းၼႆၶႃႈၼေႃႈ။ ဢေႃႈ တီႈမေႃၶဝ်တႅမ်ႈပၼ်ၼၼ်ႉၼႆႉ ၵဵပ်းဝႆႉပႃးၼႆၵေႃႈ ၶႃႈ။ ႁဝ်းတေလႆႈမိူၵ်ႇလႆႈထႅင်ႈ 1,500 ၼႆၶႃႈၼႃႇ။ ၶႃႈ။ မိူၵ်ႇလႆႈ 15,000 ယဝ်ႉၵေႃႈ 1,500 ယဝ်ႉၵေႃႈ တေမီးငိုၼ်းလိူၼ် တီႈႁဝ်းၶႃႈတွင်ႈလႆႈထႅင်ႈ 45 ဝၼ်းၼၼ်ႉၶႃႈၼႃႇ။ ၵေႃႈမိူၵ်ႇလႆႈ တီႈပရၵၼ်သင်ၶူမ်း ဢၼ်ၼႆႉ တႃႇလွင်ႈၵိူတ်ႇလုၵ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေႁဵတ်းတင်ႈတႄႇလိူမ်ႈ ယဝ်ႉၵေႃႈ တေႃႇထိုင်ပိူၼ်ႈလႆႈငိုၼ်းမႃးၼႆၼၼ်ႉၶႃႈၼႃႇ။ ဢေႃႈ ယဝ်ႉလွင်ႈတၢႆၵေႃႈမိူၼ်ၵၼ်ၼႆၶႃႈၼႃႇ။ ႁဝ်းၶႃႈၵေႃႈ တင်ႈတႄႇၵေႃႈဢဝ်သူပ်းဢွၵ်ႇဢေႃႈ ႁႅင်းလႄႈၼႆႉ ပေႃးဝႃႈပီႈၼွင်ႉႁႅင်းၵၢၼ်ၼႆႉ မၢင်ၵေႃႉဢမ်ႇႁူႉၶႃႈၼႃႇ။ ၶႃႈ။ မၢင် ပေႃးႁဝ်းၽၢၵ်ႇလူင်းဝၢၼ်ႈၼႆၶႃႈၼႃႇ တၢႆၶိုၼ်းၼိုင်ႈ ၽၢၵ်ႇၼႆႉၶိုၼ်း 600 ၼႆၶႃႈ ဝႃႈလႆႈၽၢၵ်ႇတီႈလူင်းဝၢၼ်ႈ။ ဢေႃႈ ၶႃႈ။ ႁဝ်းၶႃႈၵေႃႈလႆႈၸွႆႈတင်ႈတႄႇဢဝ်သူပ်းဢွၵ်ႇၸၢၵ်ႇႁူင်းဝၢၼ်ႈ ယဝ်ႉၵေႃႈၸူၼ်ၽဝ် ၸူၼ်ၵႂႃႇမိူၵ်ႇငိုၼ်း ၸိူင်ႉၼၼ်ၼၼ်ႉၶႃႈၼႃႇ။ ၶႃႈ။ မိူၵ်ႇငိုၼ်းၵေႃႈ ငိုၼ်းၵၢတ်ႈပၢင်မႃႇသႃႇၶႃႈၼေႃႈ မိူဝ်ႈၵီႈဝႃႈ။ ဢေႃႈ ၸႂ်ႈၶႃႈ။ ႁဵတ်းပၢင်မႃႇသႃႇလႆႈ 50,000 ၼႆၶႃႈၼေႃႈ။ ၶႃႈ။ ယဝ်ႉ ပေႃးပဵၼ်လႆႈၼႆ ႁဝ်းၶႃႈၵေႃႈယၢၵ်ႇႁႂ်ႈပီႈၼွင်ႉႁဝ်းၶဝ်ၶဝ်ႈ ပေႃးမၼ်းလႆႈၵူႈမဵဝ်းၼႆၶႃႈၼေႃႈ တင်ႈတႄႇၵိူတ်ႇၸူၼ်ပေႃးတၢႆၼၼ်ႉၶႃႈၼႃႇ ယၢင်ႇဝႃႈၼၼ်ႉၶႃႈၼႃႇ။ ဝၢင်ႈငၢၼ်းၵေႃႈမိူၼ်ၵၼ်ၼႆၶႃႈၼေႃႈ။ ပေႃးဝၢင်ႈငၢၼ်းၼႆ ႁဝ်းၶႃႈၶဵၼ်ဝႂ်လႃႈဢွၵ်ႇ မိူဝ်ႈၼႆႉ ႁဝ်းႁဵတ်းၵၢၼ်ႁဝ်းလႄႈ ဢွၵ်ႇၼႆ တေလႆႈၶႄႈ 30% ၵူၺ်းၼႆၶႃႈၼေႃႈ။ ၶႃႈ။ တႃႇ 3 လိူၼ်ၼႆၶႃႈ။ တႄႇဝႃႈ ၵႃႈႁဝ်းလုၵ်ႈၼၢႆးၸၢင်ႈလိုပ်ႈႁဝ်းဢွၵ်ႇၼႆၶႃႈၼေႃႈ ႁဝ်းၶႃႈၵေႃႈတေလႆႈ 60% ၶွင်ငိုၼ်းၶႃႈၸၢင်ႈၼႆၶႃႈၼေႃႈ လႆႈ 6 လိူၼ်ၼႆၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ပေႃးဝႃႈယူႇတီႈၸုမ်းပီႈယိင်းၶဝ်တႄႉၵေႃႈ တေၵမ်ႉၸွႆႈၵမ်ႈၼမ်တႄႉၵေႃႈ တေပဵၼ်လွင်ႈ ဢၼ်တီႈၵိူတ်ႇလုၵ်ႈၶႃႈၼေႃႈ။ ၵိူတ်ႇလုၵ်ႈ ၵိူတ်ႇလုၵ်ႈ ၶႃႈ ယဝ်ႉၵေႃႈ ၵၢၼ်ၼူမ်းလုၵ်ႈဢွၼ်ႇ ၵၢၼ်ၼူမ်းလုၵ်ႈဢွၼ်ႇ ၸိူင်ႉၼႆၶႃႈၼေႃႈ။ ၸႂ်ႈဢေႃႈ။ ယဝ်ႉၵေႃႈ ထႅင်ႈၽၢႆႇထႅင်ႈတၢင်းၼိုင်ႈၵေႃႈ လႆႈလူႉသုမ်းဢသၢၵ်ႈၵႂႃႇ ယဝ်ႉၵေႃႈ တေလႆႈၵႂႃႇ လူႉသုမ်းဢသၢၵ်ႈ ယဝ်ႉၵေႃႈ ပီႈၼွင်ႉ ပေႃႈမႄႈပီႈၼွင်ႉ ၸိူဝ်းၼႆႉႁႃႉၼႆၵေႃႈ တေလႆႈငိုၼ်းတွၼ်ႈတႃႇတေမႃးႁဵတ်းပၢင်မႃႇသႃႇၼၼ်ႉၶႃႈၼေႃႈ။ မႅၼ်ႈၶႃႈ။ မၼ်းၼႂ်းသမ်ၼၵ်းငၢၼ်းပရၵၼ်သင်ၶူမ်းၶႃႈၼႃႇ တေမီးသွင်ၵွင်ထုၼ်းၼႆၶႃႈ။ ဢေႃႈၶႃႈ။ ဢၢတ်ႇၸႃႇမီးၵွင်ထုၼ်းပရၵၼ်သင်ၶူမ်း ၵပ်းၵွင်ထုၼ်းငိုၼ်းသၢႆတႅၼ်းၼႆၶႃႈၼၼ်ႉၼႃႇ။ ဢေႃႈ တၢင်းတႆးႁဝ်းတႄႉ ၶႃႈ တၢင်းထႆးၵေႃႈတေမွၵ်ႇဝႃႈ ငိုၼ်းထူတ်းထႅၼ်း ၶႃႈ ၼၼ်ႉၶႃႈ။ တေမီးသွင်ဢၼ်ၼႆၶႃႈ။ ငိုၼ်းထူတ်းထႅၼ်း ႁႂ်ႈပိူင်ႈၵၼ်တင်းပရၵၼ်သင်ၶူမ်းၸိူင်ႉႁိုဝ်လႃႇၼႆ ပိူင်ႈၵၼ်တီႈဝႃႈ ငိုၼ်းထူတ်းထႅၼ်းၼႆႉ ပေႃးႁဝ်းတၢႆၼႂ်းတီႈႁဵတ်းၵၢၼ်ၼႆၶႃႈ ဢေႃႈ မၼ်းတေၶျူတ်ႉၶျိူၺ်း မၼ်းတေၸၢႆႇပၼ်ႁဝ်းၼၼ်ႉၶႃႈၼႃႇ။ ဢေႃႈၶႃႈ။ ၸၢႆႇတႅၼ်းၼၢႆးၸၢင်ႈၼၼ်ႉၶႃႈၼႃႇ။ ငိုၼ်းထူတ်းထႅၼ်းၼၼ်ႉၶႃႈၼႃႇ ႁဝ်းၶႃႈဢမ်ႇတွင်ႈသႂ်ႇဢဝ်ငိုၼ်းၶဝ်ႈၵွင်ထုၼ်းၼႆၶႃႈၼေႃႈ။ ပဵၼ်ၼၢႆးၸၢင်ႈႁဝ်းၵေႃႉလဵဝ်ၵူၺ်းတွင်ႈၸၢႆႇၼၼ်ႉၶႃႈၼႃႇ။ ဢေႃႈၶႃႈ။ တႄႇပရၵၼ်သင်ၶူမ်းတႄႉ ႁဝ်းၶႃႈတွင်ႈၸၢႆႇၼၼ်ႉၶႃႈ။ ဢေႃႈၶႃႈ။ ၵေႃႈလၢတ်ႈလႆႈဝႃႈ မၼ်းမီးႁူဝ်ယွႆႈမၼ်းထႅင်ႈတင်းၼမ်တင်းလၢႆၶႃႈၼေႃႈ။ ဢမ်ႇၸႂ်ႈဝႃႈ ဢၼ်ၵႃႈလုၵ်ႈၼူမ်း ၵႃႈၼူမ်းလုၵ်ႈ ယဝ်ႉၵေႃႈ ဢၼ်တီႈလႆႈလူႉသုမ်းဢသၢၵ်ႈၵႂႃႇ ၸိူဝ်းၼႆႉၵူၺ်းၼႆၶႃႈၼေႃႈ။ မီးထႅင်ႈတင်းၼမ်ၶႃႈၼေႃႈ။ မိူဝ်ႈၵႆႈၶႃႈ သွင်ၵေႃႉပီႈယိင်းၵေႃႈ လႆႈလၢတ်ႈၵႂႃႇယူႇဝႃႈ တေမီးလၢႆလၢႆႁူဝ်ၶေႃႈၶႃႈၼေႃႈ။ ၸႂ်ႈၶႃႈ။ ၸဵမ်ဢဝ်ဝၢင်ႈငၢၼ်းႁႃႉ ၸဵမ်ဢဝ်ၽေးၵိုင်ႉၵၢင်ႉ ယုမ်ႇလီၵိၼ်ဝၢၼ်ႁႃႉ ၸဵမ်ဢဝ်လႆႈ ဝႃႈႁိုဝ်ၶႃႈ ၸဵမ်ဢဝ်မိူၼ်ဝႃႈ ပေႃးဝႃႈဢသၢၵ်ႈယႂ်ႇမႃးႁႃႉ မၼ်းတေမီးငိုၼ်းသၢႆတႅၼ်းႁႃႉ ၸိူဝ်းၼႆႉၵေႃႈ မီးထႅင်ႈတင်းၼမ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၶႃႈ ယွၼ်ႉၼၼ်လႄႈ ယူႇတီႈ ပေႃးဝႃႈပီႈၼွင်ႉႁဝ်းၶႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းတီႈၶဝ်ႈပရၵၼ်သင်ၶူမ်းမႃးယဝ်ႉ ၵူၺ်းၵႃႈဢမ်ႇႁူႉဝႃႈ တေလႆႈ ပိူၼ်ႈႁွင်ႉဝႃႈ ตรวจทัศน์ တၢင်းထႆးပိူၼ်ႈႁွင်ႉဝႃႈ สถานะ ၼႆၶႃႈၼေႃႈ ပီႈယိင်းၼေႃႈ။ ဢေႃႈ မႅၼ်ႈၶႃႈ။ ၶႃႈ ဝႃႈ สถานะ ႁဝ်းၶႃႈၼႆႉ ပဵၼ် มาตรา ဢီႈသင် ႁဝ်းမီးၼၢႆးၸၢင်ႈႁႃႉ ဢမ်ႇမီးႁႃႉ ၼႆၶႃႈၼေႃႈ။ ပေႃးဝႃႈႁဝ်းမီးၼၢႆးၸၢင်ႈႁႄလႄႈ ၼၢႆးၸၢင်ႈၵေႃႈသႂ်ႇပၼ်ႁဝ်းယဝ်ႉ ၼႂ်းငိုၼ်းလိူၼ်ႁဝ်းၼၼ်ႉ ပိူၼ်ႈၼၢႆးၸၢင်ႈၵေႃႈႁၵ်းၵႂႃႇၵူႈလိူၼ်ၼႆ ႁဝ်းၶႃႈၵေႃႈတေလႆႈၾၢင်ႉတူၺ်းၼႆၶႃႈၼေႃႈ ဝႃႈ ဢေႃႈ တူဝ်ၸဝ်ႈၵဝ်ႇၼႆႉ ၸွင်ႇပႆႇမီးပရၵၼ်သင်ၶူမ်း သင်ၸိူင်ႉဝႃႈမီးပရၵၼ်သင်ၶူမ်းၼႆ တေၸၢင်ႈ ตรวจทัศน์ လႆႈၸိူင်ႉႁိုဝ်ဝႃႈ တူဝ်ၸဝ်ႈၵဝ်ႇမီးသုၼ်ႇၵႂႃႇယူတ်းယႃတီႈႁူင်းယႃၵႃႈလႂ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ။ ၶႃႈ။ တီႈတႄႉတႄႉၶႃႈၼႃႇ ပေႃးမႂ်ႇမႂ်ႇႁဝ်းၶႃႈဢမ်ႇႁူႉၶႃႈၼႃႇ ႁဝ်းဢဝ်ဝတ်ႉသီၶျူမ်းၽူးၼၼ်ႉၶႃႈၼႃႇ။ ဢေႃႈၶႃႈ သီၶျူမ်းၽူး။ သီၶျူမ်းၽူးၼၼ်ႉ ၵႂႃႇ ตรวจ တူၺ်းတီႈဝႃႈ ႁူင်းဝၢၼ်ႈ ႁဝ်းထၢမ်ၼၢႆးၸၢင်ႈႁဝ်းၵွၼ်ႇဝႃႈ ပရၵၼ်သင်ၶူမ်းယူႇၵႃႈလႂ်ၼႆၶႃႈၼေႃႈ။ ပိူၼ်ႈဝႃႈ ၶဝ်မေႃၶဝ်သူင်ႇၼႆၼေႃႈ။ ၶႃႈ။ ႁဝ်းၵေႃႈထၢမ်ဝႃႈယူႇၵႃႈလႂ် ၶဝ်ၵေႃႈတေလၢတ်ႈၼႄႁဝ်းဝႃႈ ယူႇႁူင်းဝၢၼ်ႈၼၼ်ႉၼႆၼႆ ႁဝ်းၵေႃႈၵႂႃႇ เช็ค တူၺ်းၼၼ်ႉၶႃႈၼႃႇ။ ဢေႃႈၶႃႈ။ ၵႂႃႇ เช็ค တူၺ်းပုပ်ႉ ၵမ်းၼႆႉ တၢင်းႁူင်းဝၢၼ်ႈၵေႃႈတေမေႃဝႃႈ မၼ်းမီးၵႃႈၼႆႉ မၼ်းတေမီးၵႃႈၼႆႉ ၼႆ ပိူၼ်ႈၵေႃႈတေလၢတ်ႈၼၼ်ႉၶႃႈၼႃႇ။ ဢၼ်ၼႆႉ သမ်ရပ်ႉၵူၼ်းတီႈဢမ်ႇမေႃသင်သေဢိတ်းၼႆၶႃႈၼေႃႈ။ ဢေႃႈၶႃႈ။ ပႆၶဝ်ႈၵႂႃႇၼႂ်းႁူင်းဝၢၼ်ႈယဝ်ႉၵေႃႈ ၵႂႃႇ เช็คสิทธิ์ ႁဝ်း ၼႆၼၼ်ႉၵေႃႈ တွင်ႈထၢမ်လႆႈၼႆၼၼ်ႉၶႃႈၼႃႇ။ ပိုၼ်ၽႄႈထႅင်ႈၶႃႈ။ ဢေႃႈ လွင်ႈပရၵၼ်သင်ၶူမ်းၼႆႉတႄႉၵေႃႈ မၼ်းၼမ်ၼႃႇၼႆၶႃႈၼေႃႈ။ ဢေႃႈ တႄႉယၢၵ်ႈၶျူၼ်းပီႈၼွင်ႉႁဝ်းၶဝ်ၵူႈၵေႃႉၼႆႉ ပိူဝ်ႈပဵၼ်လႆႈၼႆၶႃႈၼေႃႈ ပိူဝ်ႈမီးၸဝ်ႈၼၢႆးၸၢင်ႈယူႇၼႆၵေႃႈ ယၢၵ်ႈႁႂ်ႈလႆႈၶဝ်ႈၼႆၶႃႈၼေႃႈ။ ႁဵတ်းလႆႈဝႃႈၼၼ်ၼႆ ႁဝ်းၶႃႈသိုဝ်ႉဝတ်ႉ 30 ဝၢတ်ႇၼႆၵေႃႈ ႁဝ်းၶႃႈၵေႃႈတွင်ႈသဵင်ႈငိုၼ်းယူႇၼႆၶႃႈၼေႃႈ။ ႁဝ်းၶဝ်ႈပရၵၼ်သင်ၶူမ်းၼႆၵေႃႈ ႁဝ်းၶႃႈၵေႃႈယင်းသဵင်ႈငိုၼ်းယူႇၼႆၶႃႈၼေႃႈ။ တႄႉႁဝ်းၶႃႈပရၵၼ်သင်ၶူမ်းၼႆႉၼႆၶႃႈ ယႃမၼ်းၵေႃႈတေလီၵႂႃႇ 30 ဝၢတ်ႇဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈလိူၵ်ႈႁူင်းဝၢၼ်းလႆႈတူၺ်းၼႆၶႃႈ။ ဢေႃႈ ပဵၼ်ႁူင်းဝၢၼ်းလႆႈတူၺ်းၼႆၶႃႈၼႃႇ။ 1 ပီၼႆႉ ပီၼႆႉႁဝ်းယူႇႁူင်းဝၢၼ်းၼႆႉ ႁဝ်းဢမ်ႇၶႂ်ႈလႆႈ ပီၼႃႈႁဝ်းပဵၼ်လႆႈထႅင်ႈၼႆၶႃႈၼႃႇ။ 1 ပီၼိုင်ႈပွၵ်ႈၼႆၶႃႈ ပဵၼ်ႁူင်းဝၢၼ်းလႆႈၼႆၶႃႈၼႃႇ။ ဢေႃႈၶႃႈ။ လႄႈၵေႃႈၶႂ်ႈၽၢၵ်ႇထိုင်ပီႈၼွင်ႉဢိတ်းၼိုင်ႈၼႆၶႃႈၼႃႇ တင်းၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆၶႃႈၼေႃႈ။ လၢတ်ႈလႆႈ။ လႆႈၶႃႈ။ လႄႈၵေႃႈ ၸမ်မီးဝႃႈ ႁဝ်းၶႃႈ တင်းၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်း ႁႅဝ်ၵေႃႈ တင်းလၢႆၸုမ်း တီႈၵဵင်းမႆႇၼႆႉၼၼ်ႉၶႃႈၼႃႇ ႁၼ်ထိုင်ဝႃႈ ပေႃးၸုမ်းႁဝ်းၶႃႈ ပဵၼ်ၼၢင်းယိင်းၼႆၶႃႈၼေႃႈ။ ၶႃႈ။ ႁၼ်ထိုင်ဝႃႈ မႄႈယိင်းႁဝ်းၶႃႈၼႆႉ မိူဝ်ႈပဵၼ်ႁူဝ်လိူၼ် ၼႆၼၼ်ႉၶႃႈၼႃႇ မၼ်းၸဵပ်းတွင်ႉၼႃႇ မၼ်းပဵၼ် ႁူႉဝႃႈ မၼ်းၵေႃႈ တေဢမ်ႇပဵၼ်သင်ၵေႃႈလႆႈၼေႃႈ။ ဢေႃႈ။ မၢင်ၵေႃႉတႄႉ ႁဵတ်းၵၢၼ်ပေႃးဢမ်ႇလႆႈ တွင်ႈသိတ်ႇယႃ တွင်ႈသမ်ႉၶဵမ် ၸိူဝ်းၼႆႉၼႆၼၼ်ႉၶႃႈၼႃႇ။ ၶႃႈ။ ႁဝ်းၶႃႈၵေႃႈလႆႈဝူၼ်ႉထိုင်ဝႃႈ မၼ်းတွင်ႈမီးပၼ်ဝၼ်းယုတ်းႁဝ်းၼေႃႈ ဝၼ်းႁဝ်းတီႈႁဝ်းပဵၼ်ႁူဝ်လိူၼ်ၼၼ်ႉၼႆၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈလႆႈတူၵ်းယွၼ်းဝႆႉသီႇမဵဝ်းၼႆၶႃႈၼေႃႈ။ ၶႃႈ။ ၼိုင်ႈဢၼ်ၼႆႉ တေတူၵ်းယွၼ်းဝႆႉ တီႈဝၼ်းႁဝ်းၶႃႈပဵၼ်ႁူဝ်လိူၼ်ၼၼ်ႉၶႃႈၼႃႇ။ ဢေႃႈ။ ႁႂ်ႈလႆႈဝၼ်းယုတ်း ႁႂ်ႈၵေႃႈလႆႈၵႃႈႁႅင်းပႃး ၶႃႈ ၼႆၼၼ်ႉၶႃႈၼႃႇ။ 3 ထိုင် 5 ဝၼ်းၼႆၶႃႈၼေႃႈ ႁဝ်းၶႃႈတူၵ်းယွၼ်းဝႆႉ ဢၼ်ၼႆႉပဵၼ်ဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈယၢၵ်ႈႁႂ်ႈ လူင်ပွင်ၸိုင်ႈၼႆၶႃႈၼေႃႈ ၸတ်းပၼ်ႁႂ်ႈမီးၽႃႈဢၼႃႇမႆး ၽရီး ဢေႃႈ ထူဝ်ႈပရထဵတ်ႈၼႆၼၼ်ႉၶႃႈၼႃႇ။ ဢၼ်ၼႆႉပဵၼ်ၶေႃႈထီႉသွင်ၼႆၶႃႈၼေႃႈ။ ၶေႃႈထီႉသၢမ်ၼႆၶႃႈၼေႃႈ ယၢၵ်ႈႁႂ်ႈမီးသဝတ်ႉတိၵၢၼ် လဵၵ်းထူဝ်းၼႃႈၼႆၶႃႈၼေႃႈ။ ၵႂၢမ်းမၢႆဝႃႈၸိူင်ႉႁိုဝ်လႃႇၼႆၵေႃႈၶိုဝ်း လဵၵ်းထူဝ်းၼႃႈၼႆၵေႃႈၶိုဝ်း ဢမ်ႇလိူၵ်ႈပတိပတ်ႉဝႃႈ ႁဝ်းပဵၼ်လုၵ်ႈႁႅင်းၵၢၼ်ၼႄႇ လုၵ်ႈၽႂ်ၼႄႇ ၼႆၸိူင်ႉၼၼ်ၼၼ်ႉၶႃႈၼႃႇ။ ၶႃႈ။ ၵေႃႈ ပေႃးဝႃႈမီးၵႃႈဢီႈသင် ၵႃႈၼမ်ႉၼူမ်းၼႄႇ ၵႃႈတၢင်းၵိၼ်ၼႄႇ ၼႆၵေႃႈ ႁႂ်ႈလႆႈၽဵင်ႇပဵင်းၵၼ်တင်းလုၵ်ႈဢွၼ်ႇၵူၼ်းထႆးလႄႈ လုၵ်ႈဢွၼ်ႇတၢင်ႇမဵဝ်းၼႆၼၼ်ႉၶႃႈၼႃႇ။ ၶႃႈ။ ႁဝ်းၶႃႈယွၼ်းဝႆႉၶေႃႈထီႉသၢမ်ၼႆၶႃႈ။ ၶေႃႈထီႉသီႇၼႆၶႃႈ ႁဝ်းၶႃႈတူၵ်းယွၼ်းဝႆႉထႅင်ႈ မိူဝ်ႈၽူႈမႄႈယိင်းႁဝ်းၼၼ်ႉၶႃႈၼႃႇ ထုၵ်ႇၽူဝ်ႁဵတ်းႁႂ်ႈၸႃႉႁႃႉ ဢမ်ႇၼၼ် ႁဝ်းၺႃး ဢၼ်တီႈမၼ်းဢမ်ႇလီ တိုၼ်းတုမ်ႉတိူဝ်ႉၸႂ်ႁဝ်း ႁဝ်းၶႃႈၶႂ်ႈလႆႈတီႈယူႇ ပႅပ်ႇဝႃႈ ယူႇၸူဝ်ႈၶၢဝ်းၼၼ်ႉၶႃႈၼႃႇ။ ဢေႃႈ။ ယဝ်ႉၵေႃႈ ႁႂ်ႈမီးတီႈယူႇပၼ်ႁဝ်းၸူဝ်ႈၶၢဝ်းၼၼ်ႉၼႆၵေႃႈ ႁဝ်းၶႃႈတူၵ်းယွၼ်းဝႆႉၼႆၶႃႈၼေႃႈ။ တူၵ်းယွၼ်းဝႆႉတီႈ လူင်ပွင်ၸိုင်ႈၼႆၶႃႈၼေႃႈ။ မီးသီႇၶေႃႈၼႆၶႃႈၼေႃႈ။ တႄႇဝႃႈ ႁဝ်းၶႃႈၸုမ်းလဵဝ်ၵူၺ်းႁႃႉၼႆ ဢမ်ႇၸႂ်ႈၼႆၶႃႈၼေႃႈ။ ႁဝ်းၶႃႈမီးယူႇတင်းမူတ်းၼႆႉ တီႈတူၵ်းယွၼ်းၸွမ်းၵၼ် မီးယူႇ 19 ၸုမ်းၼႆၶႃႈၼႃႇ။ ဢေႃႈ ၶႃႈ။ ၼမ်တႄႉၶႃႈ။ ၶႃႈ ဢေႃႈၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ လၢတ်ႈလႆႈဝႃႈ ပဵၼ်ၶေႃႈတူၵ်းယွၼ်းတီႈလီၶႃႈၼေႃႈ။ တွၼ်ႈတႃႇပၢႆးယူႇလီၼႆႉ ႁဝ်းၶႃႈ တွၼ်ႈတႃႇလုၵ်ႈဢွၼ်ႇ တေမီး ၶဝ်ႈထိုင်လႆႈဝႃႈ မီးလွင်ႈၸႅၵ်ႇယႅၵ်ႈၸႅၵ်ႇၽႄၼၼ်ႉၶႃႈၼေႃႈ။ မႅၼ်ႈယဝ်ႉၶႃႈ။ ဢၼ်ၼၼ်ႉၼႆႉၵေႃႈ ပေႃးဝႃႈလႆႈမႃးၼႆၵေႃႈၶႃႈ ၶဝ်ၵေႃႈယိၼ်းၸူမ်းၸွမ်းၶႃႈၼႃႇၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ လီၶႃႈ။ ၶႃႈ။ မၼ်းလီတႃႇ ပီႈၼွင်ႉႁဝ်းၶဝ်ၵူႈၵေႃႉၼႆၼၼ်ႉၶႃႈၼႃႇ။ ၸႂ်ႈဢေႃႈၶႃႈ။ ၵေႃႈဢၼ်ၼႆႉတႄႉၵေႃႈ ဝႃႈႁိုဝ်ၶႃႈ ၵေႃႈႁၼ်ဝႃႈ ပီႈႁဝ်းၶႃႈလႆႈႁဵတ်းလႆႈၼမ်ၶႃႈၼေႃႈ၊ ႁဵတ်းလႆႈၼမ် ၵမ်ႉၸွႆႈပီႈၼွင်ႉႁႅင်းၵၢၼ်ႁဝ်းၶႃႈလႆႈတင်းၼမ်ၶႃႈၼႃႇၼေႃႈ။ ၵေႃႈဢဝ်ၵုင်ႇဢဝ်မုၼ်ၸွမ်းၼႆၶႃႈ။ ယဝ်ႉၵေႃႈ မိူဝ်းၼႃႈမႃးႁဝ်းၶႃႈၵေႃႈ ပိူၼ်ႈႁွင်ႉဝႃႈ သိုပ်ႇယိုၼ်ႈမိုဝ်း ႁဵတ်းၵၢၼ်ႁူမ်ႈမိုဝ်းၸွမ်းၵၼ် ႁဵတ်းၵၢၼ်ၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၵေႃႈ ဢိင်ၼိူဝ်ပရၵၼ်သင်ၶူမ်းၶႃႈၼေႃႈ၊ ဢိင်ၼိူဝ်လွင်ႈပရၵၼ်သင်ၶူမ်းႁႄ လွင်ႈပၢႆးယူႇလီလၢႆလၢႆမဵဝ်းၸိူဝ်းၼႆႉၼႆၵေႃႈ ၶႂ်ႈၼႄႉၼမ်းႁႂ်ႈပီႈၼွင်ႉႁႅင်းၵၢၼ်ႁဝ်းၶႃႈ သႂ်ႇၸႂ်ပၼ် ဢိတ်းဢီႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈမႃးႁဵတ်းၵၢၼ်ႁႃႉ မႃးတူၵ်းယူႇမိူင်းပိူၼ်ႈ မႃးယူႇသဝ်းယူႇမိူင်းပိူၼ်ႈၼႆၵေႃႈ ဢၼ်တီႈႁဝ်းၶႃႈထုၵ်ႇလီလႆႈ ၶဝ်ႈထိုင်လႆႈႁႃႉ မၼ်းပဵၼ်ၽွၼ်းလီတွၼ်ႈတႃႇႁဝ်းၶႃႈၸိူဝ်းၼၼ်ႉၼႆၵေႃႈ ႁဝ်းၶႃႈပၼ်ၶၢဝ်းယၢမ်းဢိတ်းဢီႈႁႄ ၵေႃႈလဵပ်ႈႁဵၼ်းႁႄ ၶဝ်ႈထိုင်လႆႈ ပေႃးဝႃႈႁဝ်းၶႃႈ ၵႄႈၶႆဝႆႉ ၵွၼ်ႇတီႈမၼ်းတေပဵၼ်မႃး ၸိူဝ်းၼႆႉ မၼ်းၵေႃႈတေလီ မိူဝ်ႈပဵၼ်မႃးႁႄ ႁဝ်းၶႃႈၸင်ႇၵွႆႈၵႄႈၶႆၶႃႈၼႃႇၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ပေႃးႁႅင်းလႄႈၼႆႉ ႁဝ်းၶႃႈၵေႃႈမႃးႁဵတ်းၵၢၼ်မိူင်းပိူၼ်ႈၼႆႉ ၵႃႈႁႅင်းႁဝ်းၵေႃႈဢေႇယူႇယဝ်ႉၼႆၶႃႈၼေႃႈ။ ယႃႇ ပေႃးပဵၼ်လႆႈၵေႃႈ ႁဝ်းၶႃႈပဵၼ်မႃး ယူႇလီၵိၼ်ဝၢၼ် ႁိုဝ်ႁဝ်းၶႃႈႁဵတ်းၵၢၼ်သေ ႁဝ်းပဵၼ်ၽွႆးၵိုင်ႉၵၢင်ႉၼႂ်းတီႈႁဵတ်းၵၢၼ်ၼႆၵေႃႈ ႁဝ်းၶႃႈၵေႃႈဢမ်ႇတွင်ႈဢဝ်ငိုၼ်းၼႂ်းထူင်ၼႂ်းထူင်ႁဝ်းဢွၵ်ႇၼႆၼၼ်ႉၶႃႈၼႃႇ။ ၶႃႈ။ ႁဝ်းၶႃႈၵေႃႈ မၢင်မဵဝ်းၵေႃႈလီ ပေႃးလီႁႄႉၵင်ႈဝႆႉၵွၼ်ႇ ၵွၼ်ႇမၼ်းတေပဵၼ်ၼႆၼၼ်ႉၶႃႈၼႃႇ။ ၶႃႈ။ ဢေႃႈၶႃႈ ၵေႃႈ ၶေႃႈမုၼ်းတွၼ်ႈတႃႇႁဝ်းၶႃႈ သွင်ၵေႃႉပီႈၼွင်ႉ လႆႈမႃးပိုၼ်ၽႄပၼ်ပီႈၼွင်ႉႁဝ်းၶႃႈတႄႉၵေႃႈ ဢၼ်လၵ်းလၵ်းမၼ်းတႄႉၵေႃႈ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶႃႈ ၶဝ်ႈထိုင်လႆႈပၢႆးယူႇလီ ၸွမ်းၼင်ႇႁဝ်းၶႃႈမီးသုၼ်ႇတွၼ်ႈတႃႇတေလႆႈၼၼ်ႉၶႃႈၼေႃႈ။ ဢေႃႈ ၶႃႈ ၵေႃႈသင်ၸိူင်ႉဝႃႈ ႁဝ်းၶႃႈပီႈၼွင်ႉ လႆႈဢုပ်ႇဢူဝ်းၵႂႃႇ မီးတီႈၽိတ်းတီႈပိူင်ႈၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ ပၼ်ၶေႃႈမုၼ်းမေးမႃး ၼႂ်းလၢႆးၵၢၼ်ႁဝ်းၶႃႈလႆႈယူႇၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တေယွၼ်းယိၼ်းၸူမ်းပီႈယိင်းၶႃႈၼေႃႈ တီႈပၼ်ၶၢဝ်းယၢမ်းဢၼ်မီးၵႃႈၶၼ် ႁႂ်ႈၵေႃႈမႃးဢုပ်ႇဢူဝ်းလၢတ်ႈၸွမ်း ၼႂ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈၸွမ်းၼင်ႇလၢတ်ႈၼၼ်ႉၶႃႈၼေႃႈ သင်ၸိူင်ႉဝႃႈ မီးလွင်ႈတၢင်းၸွႆႈထႅမ်ႁႃႉ မီးၶေႃႈမုၼ်းတီႈဢမ်ႇပွင်ႇၸႂ်ၼႆၵေႃႈ ပီႈၼွင်ႉႁဝ်းၶႃႈ ၵပ်းသိုပ်ႇမႃးတီႈႁဝ်းၶႃႈ တင်းသွင်ၸုမ်းလႆႈၼႆၶႃႈ။ ႁဝ်းၶႃႈ ယိၼ်းလီတွၼ်ႈတႃႇတေၵမ်ႉၸွႆႈယူႇတႃႇသေႇၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ တႃႇမိူဝ်ႈၼႆႉတႄႉၵေႃႈ တေယွၼ်းၽၢတ်ႇယၢၼ်ၽူႈထွမ်ႇငိၼ်းႁဝ်းၶႃႈသေ မိူဝ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ၸင်ႇၵွႆႈထူပ်းၵၼ်ထႅင်ႈၼႆၶႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ယိၼ်းၸူမ်းၶႃႈ။ ၶႃႈ။